မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈလႄႈ SSPP/SSA လႄႈတင်း TNLA ပိုတ်ႇၼႃႈသိုၵ်းၸူး RCSS/SSA မိူဝ်ႈလဵဝ်ၵၼ်လႄႈ ၵူၼ်းမိူင်းမွၵ်ႈႁဵင်ပၢႆလႆႈပၢႆႈၼႆၼၼ်ႉသေ တေမႃးသိုပ်ႇတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းပႆၵႂႃႇၶၢဝ်ႇႁူဝ်ၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈတဵၵ်း သပ်ႉသၶရၢႆႉ ဝႆႉပၼ်ယႂ်ႇၼမ်သေၵမ်းၶႃႈ။ မိူဝ်ႈဝၼ်းထီႉ 19 လိူၼ်မေႇ ပီ 2021 တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်းတူင်ႉၼိုင်ႁိမ်းႁွမ်းၶူဝ်ႁၵ်း ၽၢႆႇတူၵ်းတၢင်းၼႂ်းၵႄႈၵၢင်ဝၢၼ်ႈလီလႄႈ ဝဵင်းၼမ်ႉလၢၼ်ႈ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၺႃးသိုၵ်းမၢၼ်ႈလႄႈ SSPP/SSA TNLA ပိုတ်ႇၼႃႈသိုၵ်းၸူး မိူဝ်ႈလဵဝ်ၵၼ်။ ပၢင်တိုၵ်းၼႆႉ ပဵၼ်မိူဝ်ႈယၢမ်းၵၢင်ၼႂ်ၸဝ်ႉ 5 မူင်းထိုင်ယၢမ်းၵၢင်ဝၼ်းသေ ၼႂ်းဢွင်ႈတီႈပဵၼ်ပၢင်တိုၵ်းၼၼ်ႉ သိုၵ်း SSPP/SSA တင်း TNLA ဢဵၼ်ႁႅင်းဢမ်ႇယွမ်း 500 ၶိုၼ်ႈပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းႁွမ်းၶူဝ်ႁၵ်းႁၢဝ်ႈႁႅင်း။ ပၢင်တိုၵ်းတီႈၼႆႉ ၽၢႆႇသိုၵ်းမၢၼ်ႈ တပ်ႉ ၶမယ 505 လႄႈ ၶမယ 506 ဢၼ်ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်း ၸၵၶ 1 ၵျွၵ်ႉမႄး သမ်ႉယူႇၽၢႆႇလင် SSPP/SSA TNLA ၶဝ်သေ ဢဝ်မၢၵ်ႇလူင် 81 mm ယိုဝ်းသႂ်ႇ RCSS/SSA ႁၢဝ်ႈႁႅင်းမိူၼ်ၵၼ်ၼႆယဝ်ႉ။ လိူဝ်ၼၼ်ႉ ပၢင်တိုၵ်းပဵၼ်ထႅင်ႈတီႈၼႂ်းၵႄႈၵၢင်ဝၢၼ်ႈၵွင်းၶမ် လႄႈ ဝၢၼ်ႈၸၢမ်ၵႃး ဢိၵ်ႇတင်းပဵၼ်ထႅင်ႈတီႈၽၢႆႇႁွင်ႇဝၢၼ်ႈတၢပ်ႈ ဢိူင်ႇဝၢၼ်ႈၸိင်း ၸႄႈဝဵင်းၼမ်ႉလၢၼ်ႈၼႆယဝ်ႉ။ ပေႃႈမႄႈၵူၼ်းမိူင်းၸိူဝ်းယူႇၸမ်ပၢင်တိုၵ်းၼၼ်ႉ ဢွၼ်ၵၼ်တူၵ်းၸႂ်ၵူဝ်ႁႄသေ လႆႈဢွၼ်ၵၼ်ဢဝ်သၢႆၸႂ်ၽႂ်မၼ်း ပၢႆႈၽေးပၢင်တိုၵ်းၼႆႉယဝ်ႉ။ ပေႃႈမႄႈၵူၼ်းမိူင်းၸိူဝ်းလႆႈပၢႆႈၼၼ်ႉ ပဵၼ်ဝၢၼ်ႈၵွင်းၶမ်း၊ ဝၢၼ်ႈၵုင်းၼိဝ်ႉ၊ ဝၢၼ်ႈၸၢမ်ၵႃး၊ ဝၢၼ်ႈၵုင်းမူင်ႈ၊ ဝၢၼ်ႈႁူဝ်ၼမ်ႉ၊ ဝၢၼ်ႈတၢပ်ႈ၊ ဝၢၼ်ႈပၢင်သိၼ်ႇ ၸိူဝ်းၼႆႉ ႁူဝ်ၵူၼ်းတေမီးမွၵ်ႈ 1000 ပၢႆသေ ပၢႆႈၵႂႃႇသေႃႉႁူမ်ႈဝႆႉတီႈဝတ်ႉၵျွင်းမုၼ်ၸဝ်ႈဝၢၼ်ႈၸိင်း။ မၢင်ၸိူဝ်းသမ်ႉပၢႆႈၵႂႃႇယူႇၸွမ်းပီႈၸွမ်းၼွင်ႉၼႂ်းဝဵင်းၼမ်ႉလၢၼ်ႈဝႃႈၼႆ။ ၼႂ်းပိုၼ်ႉတီႈဢိူင်ႇဝၢၼ်ႈၸိင်းၼၼ်ႉ မိူဝ်ႈယၢမ်းႁူဝ်ၶမ်ႈၼႆႉ သိုၵ်း SSPP/SSA တိုၵ်ႉၽိူမ်ႉထႅမ်ႁႅင်းသိုၵ်းထႅင်ႈတင်းၼမ်သေ ၸွပ်ႇသွၵ်ႈႁႃတပ်ႉသိုၵ်းၸိုင်ႈတႆး RCSS/SSA ၼႂ်းထုင်ႉၼၼ်ႉဝႆႉယူႇ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉသေ ဢမ်ႇလႆႈႁူႉၸွမ်းလွင်ႈတိူဝ်ႉမၢတ်ႇၸဵပ်းတၢႆ သိုၵ်းသွင်ၽၢႆႇသင်လႄႈ လွင်ႈၵူၼ်းမိူင်းပၢႆႈၽေးပၢင်တိုၵ်းမီးၵႃႈႁိုဝ်ၼႆၼၼ်ႉၵေႃႈ ဢမ်ႇပႆႇလႆႈႁူႉတႅတ်ႈတေႃးလီ။ ယွၼ်ႉဝႃႈၵူၼ်းပၢႆႈၽေး ၵမ်ႈၽွင်ႈတိုၵ်ႉမႃး ၵမ်ႈၽွင်ႈၵေႃႈ ၵူဝ်ဢမ်ႇမီးလွင်ႈႁူမ်ႇလူမ်ႈလွတ်ႈၽေးၼႆလႄႈ သိုပ်ႇပၢႆႈၵႂႃႇၸူးပီႈၼွင်ႉၼႂ်းဝဵင်းၵေႃႈမီးၼႆယဝ်ႉ။ မိူဝ်ႈဝၼ်းထီႉ 8 လိူၼ်ဢေႇပရႄႇ ပီ 2021 သိုၵ်းမၢၼ်ႈလႄႈ SSPP/SSA ႁူပ်ႉထူပ်းဢုပ်ႇဢူဝ်းၵၼ်တီႈငဝ်ႈငုၼ်းဝၢၼ်ႈႁႆးသေ ထိုင်ဝၼ်းထီႉ 9 လိူၼ်ဢေႇပရႄႇ ပီ 2021 ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်းၼၼ်ႉ လၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈၵူၼ်းသိုၵ်း SSPP/SSA ယိုဝ်းႁိူဝ်းမိၼ်ႁဝ်း မိူဝ်ႈၽွင်းၵႂႃႇဢုပ်ႇဢူဝ်းၵၼ်ၼၼ်ႉ ၽၢႆႇသိုၵ်း SSPP/SSA ယွမ်းၼွမ်းၽိတ်းယဝ်ႉလႄႈ လွင်ႈသွင်ၽၢႆႇႁူပ်ႉထူပ်းၵၼ်ၼၼ်ႉ ငဝ်းလၢႆးမၼ်းၶႅမ်ႉလႅပ်ႈဢွင်ႇမၢၼ်ယူႇ ဝႃႈၼႆ။ ၵူၼ်းသိုၵ်းဢၼ်ပႂ်ႉတပ်ႉႁူမ်ႇလူမ်ႈငဝ်ႈငုၼ်းဝၢၼ်ႈႁႆး SSPP/SSA ၵေႃႉပိုတ်းယိုဝ်းႁိူဝ်းမိၼ်သိုၵ်းမၢၼ်ႈၼၼ်ႉ ၸိုဝ်ႈႁွင်ႉ ၸၢႆးၼုမ်ႇၶိူဝ်း ဢႃႇယု 28 ပီ ပဵၼ်ၵူၼ်းဝၢၼ်ႈပၢၼ်း ၸႄႈဝဵင်းသီႇပေႃႉ မီးၸၼ်ႉသိုၵ်းဝႆႉပဵၼ်ၵႅမ်ၶုၼ်ႁၢၼ်သေ လႆႈထုၵ်ႇသူင်ႇတူဝ်ၵႂႃႇတူၵ်းၶွၵ်ႈတီႈဝဵင်းၵေးသီး။ ထိုင်ဝၼ်းထီႉ 14 လိူၼ်ဢေႇပရႄႇ ပီ 2021 ၶိုၼ်းလႆႈၶၢႆႉၵႂႃႇတူၵ်းၶွၵ်ႈတီႈဝဵင်းလႃႈသဵဝ်ႈ ဢၼ်မီးငဝ်ႈငုၼ်းတိူင်းသိုၵ်းမၢၼ်ႈ ၸဵင်ႇႁွင်ႇဝၼ်းဢွၵ်ႇ ယမၶ ပၵ်းသဝ်းဝႆႉယူႇယဝ်ႉ။ ဝၢႆးသေသိုၵ်းမၢၼ်ႈၶိုၼ်းယိုတ်းဢမ်းၼၢတ်ႈၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ယဝ်ႉၵေႃႈ ၼႂ်းဝၼ်းလဵဝ်ၼၼ်ႉၵူၺ်းၼင်ႇၵဝ်ႇ RCSS/SSA ဢွၵ်ႇလိၵ်ႈသၼ်ၶတ်းၸူးသိုၵ်းမၢၼ်ႈလႄႈ တေၸုၵ်းယူႇၽၢႆႇပေႃႈမႄႈၵူၼ်းမိူင်းၼႆလႄႈ ထုၵ်ႇသိုၵ်းမၢၼ်ႈႁၢင်ႈႁႅၼ်းသိုၵ်းၶိုၼ်ႈတိုၵ်း RCSS/SSA ၵမ်းလဵဝ်။ ထႅင်ႈတီႈၼိုင်ႈၵေႃႈ ပိုၼ်ႉတီႈၼႂ်းမိူင်းတႆးပွတ်းႁွင်ႇ ဢၼ်ဢမ်ႇပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းၸမ် 1 ပီၼၼ်ႉ သဵင်ၵွင်ႈသဵင်မၢၵ်ႇလႆႈတႅၵ်ႇၶိုၼ်ႈမႃး ၼႂ်းၵႄႈၵၢင်ၸၢဝ်းၶိူဝ်းၼင်ႇၵၼ်ၼႆယဝ်ႉ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်ပၢင်တိုၵ်း လႄႈပဵၼ်လွင်ႈႁၢႆႉႁႅင်းလူင် လွင်ႈဢၼ်လီၸဵပ်းၸႂ်လူင် ၼႂ်းၵၢၼ်လုၵ်ႉၽိုၼ်ႉတႆးႁဝ်းတႄႉတႄႉဝႃႈဝႃႈၶႃႈဢေႃႈ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းသေ သင်ဝႃႈၶႃႈသိုပ်ႇတေႃႇတႆႇၶႆႈၼႄၵႂႃႇလႄႈ မီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈလိုၼ်းသုတ်း ၼင်ႇႁိုဝ်ပီႈၼွင်ႉႁဝ်းၶဝ် တေလႆႈထွမ်ႇငိၼ်း ၶေႃႈထတ်းသၢင်ၵၢၼ်မိူင်း ၶေႃႈလဵပ်ႈႁဵၼ်းၵၢၼ်မိူင်း ငဝ်းလၢႆးၵၢၼ်မိူင်း လႄႈၶၢဝ်ႇငၢဝ်းၶိုတ်းတၼ်းၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။